ၼပ်ႉယမ်ဝႆႈသႃ တီႈမၼ်း ၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈသေလႄႈ တၢင်းၸိုဝ်ႈမွင်ၸွမ်ႁူဝ် သဵင်ႈၵႃႈ ၼပ်ႉယမ်ထိုင်ပႃး ၽူႈယႂ်ႇၵူၼ်းလူင်လႄႈ ပီႈပီႈၼွင်ႉၼွင်ႉ ငဝ်ႈငႃႇၸဝ်ႈတႃႇၼ ၸဝ်ႈဝေႇၼိၸႃႉႁဝ်းၶဝ် ဢၼ်လႆႈထပ်းသၢင်ႈပၢင်ပွႆး သိင်ႇတိူင်းမိူင်းၶမ်း ဝၢၼ်ႈပၢင်ႁဝ်းၶႃႈ သဵင်ႈၵႃႈၼေႃႈ ႁူမ်ႈပႃးၸဵမ်မၼ်း ပီႈၼွင်ႉႁဝ်းၶႃႈ ဝၢၼ်ႈပၢင်လူင် ႁူမ်ႈထိုင် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ဢၼ်လႆႈပွင်ၽႅဝ်မႃး ၼႂ်းသၽၢင်ပၢင်ပွႆး ၶၢမ်ႇသၢင်ႇၶၢမ်ႇလွင်ႈႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆၶႃႈၶဝ် ၶွပ်ႈၸႂ်ယိၼ်းၸူမ်း ပီႈပီႈၼွင်ႉၼွင်ႉႁဝ်းၶႃႈလႄႈ ၸဝ်ႈတႃႇၼ ၸဝ်ႈဝေႇၼိၸႃႉႁဝ်းၶဝ်လႄႈ ႁူမ်ႈပႃးပီႈၼွင်ႉ ၽူႈပၼ်ႁႅင်း ၵူႈၸဝ်ႈၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ယူႇတီႈၼႆႈသေလႄႈ ၶႃႈၶဝ်ယိၼ်းၸူမ်းၶွပ်ႈၸႂ်ပႃး ဢၼ်ပဵၼ်ပေႃႈသၢင်ႇလွင်း မႄႈသၢင်ႇလွင်းႁဝ်းၶဝ် ဢၼ်လႆႈၽၢၵ်ႇတွၼ်ႈယွၼ်းသူးၼမ်ႉၸႂ်သဵင်ႈၵႃႈ ႁူမ်ႈပႃးမႄႈထဝ်ႈႁဝ်းၶႃႈ ၽၢတ်ႇၵၼ်ယိုၼ်းယၢဝ်း 20 ပီၵေႃႈ ဢမ်ႇၸႂ်ႈၼေႃႈၶႃႈၼေႃႈ။ မွၵ်ႈ 4-5 ပီၼႆႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးလၢႆဢၼ်လၢႆမဵဝ်းသေလႄႈ မႄႈထဝ်ႈႁဝ်းၶႃႈ သမ်ႉၽၢၵ်ႇတွၼ်ႈယွၼ်းသူးထိုင်မႃး ယွၼ်ႉသင်လႄႈ ဢမ်ႇလႆႈထူပ်းလႆႈႁၼ်ၵၼ် ပေႃးမီးၶၢဝ်းတၢင်း 4-5-6 ပီၼႆ ပေႃးၵမ်းထဝ်ႈၶဝ် ၸင်ႇၵွႆႈၵဵၼ်ႇၸႃးပၼ်လွႆးလွႆးၶႃႈၼေႃႈ။ ဝႆႉၸႂ်ယႂ်ႇယၢဝ်းၶၢဝ်သႂ်သေလႄႈ ၶွပ်ႈၸႂ်ယိၼ်းၸူမ်းပႃး ပီႈၼွင်ႉႁဝ်းၶႃႈလႄႈ ၸဝ်ႈတႃႇၼ ဢၼ်လႆႈၽၢၵ်ႇတွၼ်ႈယွၼ်းသူးထိုင်မႃးတီႈႁဝ်းၶဝ် ၶႃႈဝႃႈ ထိုင်မႃးၶဝ်ၼႆႉ ၶဝ်ၶဝ်လႆႈလွင်ႈမူၼ်ႈတူၼ်ႈၸႂ်ပၼ်ၼၼ်ႉၼႆ ၶႅၼ်းတေႃႈယူႇတီႈ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ သုင်ၶႃႈ။ သင်ဝႃႈၶမ်ႈၼႆႉ ၶႃႈတေၼမ်မေႃး ယေႃးမိုဝ်း ၶိုၼ်းယမ်ႉမိူဝ်ႈၸၢင်ႈမိူဝ်ႈတူဝ် ၵွင်ႁေႃယွၼ်းလွင်ႈ ယွၼ်းသွင်ၶွၼ်ႇလမ်းၵႂၢင်ႈ ၶုပ်ႉမိုဝ်းတၢင်ႇတၢင်ႇပဵင်းႁေႃ။ သႃႇထုၶႃႈ။ ၵေႃႈၶႃႈယွၼ်းၼပ်ႉမိုဝ်းယဝ်ႉ ဝႆႈသႃႁူမ်ၸဵမ် ၽြႃးတြႃး ၼပ်ႉပႃးသၽုင် ထွတ်ႈငဝ်းပၢင်သႂ် ၶႃႈၸဝ်ႈသႂ်။ ၶမ်ႈၼႆႉ ၶႃႈလုၵ်ႈၼပ်ႉယမ်ဝႆႈသႃ ႁူမ်ၸဵမ်မၼ်း ပုတ်ႉထ ထမ်ႇမ သင်ႇၶႃႇ မဵတ်ႉတႃႇသွင်ၼေႃႈ လွင်ႈတေႃႇလုၵ်ႈလၢၼ်ႁၵ်ႉၼွႆႉ ဢိၵ်ႇပေႃႈလေႃးမႄႈၸဝ်ႈ ၵႂၢင်ႈၼႆႉ လၢၼ်လုၵ်ႈၸၢႆးၶႃႈ မႄႈပျေႃႇမႄႈမူၼ်ႈၶၢၼ်ပျႃး။ ဝႃႈမိူဝ်ႈၸၢႆးၼေႃႈ ႁဝ်းၶႃႈ ပျေႃႇႁွတ်ႈမႃး တီႈၼႂ်းၵဵပ်းဝႆႉ ၶႅမ်ႉၸွႆႈၵူႈတၢင်း ႁူမ်ၸဵမ်ပေႃႈမုၼ်မႄႈၸၢင်ႈ ႁူမ်ပေႃႈပီႈလေႃးၼွင်ႉ တင်းသဵင်ႈတႆး မူႇၸုင်ယႃႇ ဢေႃႈ ၶမ်ႈၶိုၼ်းၼႆႉ လၢၼ်ၼွင်ႉယွၼ်းလႆႈဢဝ်ၶေႃႈၵႂၢမ်း ၸွႆႈသူမႂ်ႇၵႃႇလႃႇ ပၼ်ပီႈလေႃးၼွင်ႉႁဝ်း ၶႃႈယိၼ်းဢဝ်ၼၼ်ႉၼေႃႈ ၼေႃႈ။ သင်ဝႃႈၼႆယဝ်ႉ ၶႃႈၶဝ်ၶွပ်ႈၸႂ်ယိၼ်းၸူမ်းပႃး ႁူမ်ႈတဵမ်မၼ်း သတ်ႉတၼႃႇ ၸဝ်ႈၼိၸ်ႉၸႁဝ်းၶဝ် တင်းၼမ်တင်းလၢႆၶႃႈယဝ်ႉ။ သင်ဝႃႈပိူင်မၢႆမီးမႃး ၶႃႈတေၸဵၼ်းၸႃးႁဝ်း မၢၵ်ႇမႅင်ႇပၼ်မိူဝ်းပွႆး ၸဝ်ႈပွႆးၸွမ်း။ ၼႆႉပွႆးဢွၼ်ႇၸဝ်ႈပၢင်ၼႆႉ ဢမႃႇတေႃႇတေႃႇ လၢၼ်လုၵ်ႈၸၢႆးႁၵ်ႉ သူၸဝ်ႈၸွၼ်ႈလႆႈမႃး မေႃမႃးၵူမ်ႈၵႂၢမ်းငွမ်း လွင်ႈလႆႈဢဝ်ၶေႃႈၵႂၢမ်းယိၼ်းလွင်ႈ ႁူမ်ႈပွင်ၸဝ်ႈတႃႇၼႃႉ ၸဝ်ႈၼိၸ်ႉၸႁဝ်းၶႃႈ တင်းမူႇၸဝ်ႈတင်းဢူး။ ၼႆႉယဝ်ႉၸဝ်ႈ ႁႂ်ႈဢၼ်ပေႃးပဵၼ်ၼႃႇၸဝ်ႈ ပေႃးဢွင်ႇၵႂၢင်ႈသွင်ႇၸိုင်ႈၵေႃႈ ၵႅၼ်ႇမႂ်ႇသႂ်ႇဢမၢၼ်ႇ ၶိုင်တႃႇလၢၼ်ဢွၼ်ႇၶႃႈထူပ်းတေႃႇ ပွႆးပျေႃႇၸဝ်ႈပၢင်ၼႆႉ ဢမႃႇငၢႆႈၼႃႇၼေႃႈ။ ဢၢႆႈၶႃႈသူဝႆႉပၼ်ပီႈပၼ်ၼွင်ႉႁဝ်း ႁႂ်ႈပေႃးဢွင်ႇပေႃးၵႅဝ်ႈႁွင်ႈထူဝ်း။ ၼေႃႈ ၼေႃႈ ၶမ်ႈၶိုၼ်းၼႆႉ ၸၢႆးၶႃႈယွၼ်းလၢတ်ႈၸူး ႁူမ်ႈပူႇၸဝ်ႈတႃႇၼႃႉႁဝ်း ၵူႈၸဝ်ႈၵူႈတူၼ် ၵူႈၵေႃႉၵူႈၵူၼ်း ႁႂ်ႈမူၼ်ႈမူၼ်ႈၸႂ်ၼႃႇ ၼႂ်းၶမ်ႈၶိုၼ်း ၶမ်ႈငိုၼ်းၸဝ်ႈပဵၼ် ဢိူဝ်ႈ။ ၼေႃႈၸဝ်ႈဢိူၺ်းၼေႃႈ သူၸဝ်ႈပွင်ႇဝႆႉပွႆး ၸဝ်ႈပၢင်ႇၼႆႉ မၼ်းၵိတ်ႉၸၢမ်ႇပိူင် သူၸဝ်ႈဢၼ်ၼႃႇ ၸိုင်ႁႂ်ႈပေႃးလႆႈမီးမၢၵ်ႈၶမ်းလိူင် မိူဝ်းၼႃႈၶႃႈပၢႆၼၼ်ႉၵႂႃႇၼေႃႈ။ သင်ဝႃႈၼႆယဝ်ႉ ဢမႃႇသေႇမႃႇၼႃႇ ပီႈၼွင်ႉႁဝ်းၶႃႈ တင်းယႂ်ႇလႄႈ တင်းၼမ်တင်းလၢႆ ပဵၼ်သၢႆမႃးလူင်း မႃးပွင်ငိုၼ်းလီၼေႃႈ ႁႂ်ႈဢၼ်ယၢၼ်ၶီၽေးၵၢင် မိူဝ်ႈၼႆႉ ဢမႃႇသေႇမၼ်း ၸိူဝ်းၼၢႆးမုၼ်ၼၢႆးၸၢင်း သွင်တိၼ်တမ်းဝၢင်း မႃးယုပ်ႈယဵပ်ႇတႆႇ ၽႅဝ်ႁွတ်ႈဝႆႉ ၸဝ်ႈမီးမုၼ်လႄႈ။ ၸဵမ်မႃး ပေႃႈၶုၼ်မႄႈၶုၼ် ပေႃႈမိူင်းမႄႈမိူင်း ပီႈၽႆးတႆးပိူင်ႁိူဝ်းလႅင်း ၶမ်ႈၶိုၼ်းၼႆႉ ၸၢႆးလုၵ်ႈႁၵ်ႉ လုၵ်ႈပႅဝ်ႈ ဢၼ်ယွၼ်းမူၼ်ႈပၼ်ၵႂၢမ်း ၶၼႃႇပၼ်ၵႂၢမ်း။ ၼႆယဝ်ႉ ၽႂ်လူဝ်ႇၵေႃႈ ၸွမ်းယွင်ႈဢၢမ်းယႂ်ႇၼမ်မႃးၼႃႇ ယင်းၵႃႈၶႃႈၸိုင်မႄႈၽေႃႈ ပီႈၼွင်ႉၼႆႉၸဝ်ႈ ၵေႃႉလႂ်ၵေႃႈ ယူႇမူၼ်ႈယူႇပျေႃႇ ယူႇသႃႇယေႃးၵႃႇ ၵွမ်ႈထိုင်လဵတ်ႈၼႃႇမႆႈ ၽႅဝ်ဝႆႉတီႈၼႆႈ တွင်ႈထွမ်ႇသဵင်ၼွႆႉႁဵတ်းၵႂၢမ်း။ ၼေႃႈ ၼေႃႈ သူၸဝ်ႈၶႂ်ႈၼေႃႈ မႃးမႅၼ်ႈပီမႅၼ်ႈမိူဝ်ႈလႄႈၼေႃႈ မႅၼ်ႈယၢမ်းမိူဝ်ႈ ၼေႃႈ ႁဝ်းၶႃႈၽႅဝ်ႁွၼ်မႃးလႄႈ ၸွၼ်ႈလႆႈမႃးႁွင်ႉသူပ်းႁွင်ႉၵႂၢမ်း ယွင်ႈဢၢမ်းပီႈၼွင်ႉႁဝ်းၶႃႈ မီးမဵတ်ႉတႃႇမဵတ်ႉတေႃး သၽေႃးၶႂ်ႈယိူင်ႈၼေႃႈ တႃႇသူလႄႈ ႁဝ်းၶႃႈထူပ်းႁူပ်ႉၵၼ်ၼႆႉ မၼ်းတေႃႇတေႃႇ ၵူၼ်းပျေႃႇမေႃၸဝ်ႈၵၢမ်ႇ ထၢမ်ဝၢင်းပႆႇပေႃးယွမ်း ၵူၼ်းပျေႃႇမေႃၸဝ်ႈၵၢမ်ႇ ထၢမ်ဝၢင်းပႆႇပေႃးယွမ်း ဝၼ်းၼႆႉၼေႃႈ။ သင်ဝႃႈၼႆ ယင်းတူၺ်းၵွၼ်ႇလူးၼေႃႈ ပီႈၼွင်ႉႁဝ်းၶဝ်ၸဝ်ႈ မိူဝ်ႈၼႆႉ ၸဝ်ႈမႃးၵဵပ်းတူၵ်းၵဵပ်းမႃး ၸွမ်းႁွမ်ဢဝ်ငိုၼ်းၶမ်း မႃးတမ်းမႃးလူင်း ပဵၼ်မီးပျွင်း ႁႃးတႄႉမၼ်းတူၼ်လူင်း ၸဝ်ႈၽူင်းႁႃမႆႈ ပီႈၼွင်ႉတင်းသဵင်ႈၸဝ်ႈ ဝႆႉလႆႈလူႇလႆႈတၢၼ်း ယဝ်ႉၸိုင်ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵူႈမၼ်းၽႂ် သုင်ၵူႈမၼ်းၽႂ်ၼေႃႈ။ ၵေႃႈလႄႈၸႂ်ၵေႃႉလႂ်ၵေႃႈ ၸိုင်ႁႂ်ႈယဵၼ်ႁႂ်ႈၵၼ် လွင်ႈၵူၼ်းလွင်ႈၶိုၼ်ႈလွင်ႈၶပ်ႉ ၼႂ်းပီသူၸဝ်ႈႁဝ်းၶႃႈထူပ်း ႁႂ်ႈမိူၼ်ၶေႃႈသူပ်းလႄႈၵႂၢမ်းလွင်ႈမႄႈ ၽၢၵ်ႇပၼ်တီႈၼႂ်းပွႆး ၶၼႃႇပၼ်တီႈၼႂ်းပွႆး။ မႃးယဝ်ႉ ပီႈၼွင်ႉၼႆႉ ၸဝ်ႈမႃးၸဵမ်မႃး ပႃႇတူၵ်းပႃႇၸၢၼ်းပႃႇႁွင်ႇ သူႇပွင်ၼမ်ၼႃႇၶႃႈယဝ်ႉ။ တၢင်းၵႃႇလၢတ်ႈၼွင်ႉဝႃႈၵႃႇလၢတ်ႈ ပီႈၼွင်ႉၼႆႉ ၸဝ်ႈပွင်လွင်ႈမဵဝ်းၸိုင်ႁိုဝ်ၵေႃႈ ယႃႇႁၢင်ႈလႄႈယႃႇၵၢတ်ႈ ၶႃႈလၢတ်ႈၵႂၢမ်းမႃး ၽၢၵ်ႇႁဵတ်းပုၵ်ႉသႄႇႁဵတ်းဝႆႉ။ ၼေႃႈ ၼေႃႈ ၸၢႆးၶႃႈသွႆးႁူဝ်မႃးပွင်ႇ ၸၢတ်ႈၸိူဝ်းပီႈၸိူဝ်းၼွင်ႉႁဝ်းၶႃႈ ၸဝ်ႈၸိုင်ပေႃႈၵျွင်းမႄႈၵျွင်း ပေႃႈမုၼ်မႄႈၸၢင်း ၵူႈၸဝ်ႈၵူႈၵူၼ်းၵူႈၼၢင်း ၸဝ်ႈတူၵ်းႁွတ်ႈသူႇပွင်ႇ ဢေႃႈ ၶမ်ႈၶိုၼ်းၼႆႉ ပေႃးဝႃႈၸၢႆးယွင်ႇ ၸိုင်ပေသူပ်းသူမ်ၵႂၢမ်းၼမ် ပေႃးဝႃႈၸၢႆးယွင်ႇ သူပေသူပ်းသူမ်ၵႂၢမ်းၼမ် ၶႃႈၼႃႇၼေႃႈ။ သင်ဝႃႈၶမ်ႈၼႆႉ ၶႃႈႁဝ်းၶဝ် ၶွပ်ႈၸႂ်ယိၼ်းၸူမ်းဢႃးလႃး ၸူမ်းပႃးၸဵမ်ဝၼ်း ပေႃႈလွင်ႈမႄႈလွင်ႈဢဝ်ၶဝ်ၸဝ်ႈ သင်ဝႃႈဢဝ်သေသူလီဝၢင်းပႃး မိူဝ်ႈၼႆႉၶႃႈတႄႉ ၸဵၼ်းၸႃးလွႆးလွႆး ၶမ်ႈဝႃးတီႈၶမ်ႈၵူၼ်းမႄႈၽွႆႈ ႁၢင်ႈသူင်ႇၽၢၵ်ႇ မၢၵ်ႇပၼ်ပီႈၼၢင်း ၶမ်ႈၶိုၼ်းတွင်း ထွမ်ႇပီႈပေႃႈၼၼ်ႉၼေႃႈ။ သူဝႃႈဝႆႉပၼ်ၼွင်ႉႁဝ်း ၶမ်ႈဝႃးပီမႃး ၶႄႈပၼ်ၼွင်ႉႁဝ်းၼႆႉ ထူပ်းမုၼ်ထူင်မုၼ်ထွင်း ပီႈႁဝ်းလႆႈမႃးၶဝ်ႈပဵၼ်မေးလွင်းပေႃႈလွင်း မိူဝ်ႈၽွင်းၼႆႉ ပီႈဝႃႈသူမႅင်ႇႁဝ်း ပီႈသေၵမ်းၼႆၼေႃႈ သေၵမ်း။ ၼႆယဝ်ႉ ၶွပ်ႈၸႂ်ၶႃႈယဝ်ႉ ပီႈၼၢင်းမႂ်ႇ ပီႈၸဝ်ႈထွင်ႇၵႃႈငဵင်ႇငဵင်ႇ ၽွင်းလပ်းသိင်ႇပႆပၢႆႇ လၢၼ်သၢင်ႇမွၵ်ႇၽေ ၼႂ်းၼႄၵူၼ်းၵႅၼ်ႇၸူးၶႅၵ်ႇၶွၼ်ႇ သၢပ်ႇမႃးတွၼ်းၵႂၢမ်းမႃး ပေႃႈမႄႈပီႈလွႆလွႆ။ ၼေႃႈ ၼေႃႈ ၸွင်ႇဝႃႈၶမ်းပီႈႁဝ်းၶႃႈမႃးလႆႈပဵၼ်ၸဝ်ႈတႃႇၼပွႆး ယုၵ်ႉၼိူဝ်သွႆးလုၵ်ႈလွင်ႈႁၵ်ႉၶမ်းပီႈႁဝ်းၶႃႈ ပွၵ်ႈၼိူဝ်ၵၢင်ႁႅၼ်း တေ ၶမ်းပီႈပေႃးလႆႈမိူဝ်းလၢတ်ႈတဵမ်ပေႃးလူင်ၵၢင်လူင်ၵႄႇ ၸဵမ်ၸိူဝ်ႉၶိူဝ်းႁေသႂ်ႇပီႈလေႃးၼွင်ႉမႃးႁွတ်ႈမႃး ပီႈၼေႃႈ ပီႈၼေႃႈ ၼေႃႈ။ သင်ဝႃႈၼႆယဝ်ႉ တူၺ်းၵွၼ်ႇလူးၼႃႈ မိူဝ်ႈၼႆႉ ပီႈၼၢင်းမႂ်ႇ ပီႈၸဝ်ႈသၢဝ်းသႅၼ်ၼွင်ႉ ၸၢင်ႈၸုင်တၢင်းလီ ပီႈႁႂ်ႈယၢၼ်ၶီတၢင်းမဝ်း မိူဝ်ႈၼႆႉ သွင်ၶႅၼ်လမ်းလဝ်ႈ ၼွင်ႉၸၢႆးယုၵ်ႉယေႃး ယုၵ်ႉပဵင်းတႃႇၶေႃးတႃႇႁေႃ ဝႆႉသုတ်းၶႅၼ်ယဝ်ႉၼေႃႈ။ ၼႆယဝ်ႉ ၼွင်ႉၶႃႈၸွမ်းသမ်ႉၼမ်ၼႃႇ ပီႈၸဝ်ႈၸွင်ႇဝႃႈ ဢဝ်သုရိမင်ႇၵလႃႇ ပၼ်ၼွင်ႉၸၢႆးပီႈ ပေႃးၶိုင်ငိုၼ်းမိုၼ်ႇ ပီႈငိုၼ်းသႅၼ် ပဵၼ်လွၼ်ႉထွင်လႄႈၼေႃႈ လွၼ်ႉထွင် ပီႈၸဝ်ႈၸိုင် မိူၼ်လွင်ႈမူႇလွင်ႈမွၼ်ႇ ၶမ်းပီႈၵဝ်ႇဢၼ်ၶႃႈၼႃႇၵဝ်ႇဢၼ်။ ၼေႃႈ ပီႈၼႃႇ ၸွမ်းလႆႈယိၼ်းလႄႈၼေႃႈ လႆႈလွင်ႈလႆႈတၢၼ်း ၶႃႈၼႆႉ ၶႃႈပီႈပေႃးလႆႈမီးလုၵ်ႈလွင်ႈ ႁႂ်ႈပေႃးလႆႈပဵၼ်ပေႃႈမုၼ်မႄႈၵျွင်း ႁႂ်ႈငိုၼ်းလႄႈၶမ်း ပီႈပေႃးသတ်းထွင်သတ်းထွင် ၼႃႇၸႂ်ၼွင်ႉသူ ၽၢၵ်ႇမႃးမၢၵ်ႇသႂ်ႇ ဢေႃႈ ၶမ်းၶိုၼ်းၼႆႉ ၸိုင်ႁႂ်ႈၶမ်းပီႈပေႃးၸိုဝ်ႈလႄႈယႂ်ႇ သဵင်တူဝ်တၢင်းၵုၼ် ၸိုင်ႁႂ်ႈသဵင်ၸိုဝ်ႈႁဝ်း ပီႈၼွင်ႉပေႃးၸိုဝ်ႈလႄႈယႂ်ႇ တၢင်းတူဝ်တၢင်းၵုၼ်ၶႃႈၼႃႇၼေႃႈ။ သင်ဝႃႈၼႆယဝ်ႉ ၶွပ်ႈၸႂ်ၶႃႈယဝ်ႉၼႃႇ။ မိူဝ်ႈၼႆႉ ၸင်ႇဝႃႈ ပီႈၼၢင်းမႂ်ႇ သၢႆသႅင် ၶိူဝ်းၶမ်း သူးတွင်းပၼ်လၢၼ် ပီႈၸဝ်ႈႁဵတ်းပဵၼ်ၵၢၼ်လီ ႁၢမ်းၶီႁၢမ်းမဝ်း ၵွၼ်ႇပူႇသဝ်း ႁူမ်ႈမူႇၶဝ်ၶမ်း ပိမ်ႇသႂ်ႇပႃးၸိုဝ်ႈပႃးသဵင်ၼေႃႈ ပီႈၼေႃႈ။ ပီမႂ်ႇပီၸဝ်ႈ ၶမ်းပီမႂ်ႇပီၸဝ်ႈ ၽွင်းမိူဝ်ႈမႃး ၶဝ်ႈပဵၼ်မႄႈလွင်ႈ ၵေႃႉႁူမ်ႈၵေႃႉၵွင်း ပီႈႁဝ်းမၢႆပႃး ပီႈမၢႆပႃး။ မိူဝ်ႈၼႆႉ ပီႈၸဝ်ႈဝႃႈ တႅမ်ႈဢဝ်လၢႆးၸႃႉ ၽိုၼ်မႂ်ႇ မၢင်ယႂ်ႇထူပ်းထွၵ်ႇ တႅမ်ႈဢွၵ်ႇသဵင်ဢွၼ်ႇ ၸိုဝ်ႈမွၵ်ႇလၢတ်ႈ ဢေႃႈ ပီႈမၢႆ ဢမ်ႇလႆႈထွမ်ႇ ၸိုဝ်ႈၶမ်းမႃး မၢဝ်ႇၶုၼ်ပီႈလႃႈ။ ၼေႃႈ ၼေႃႈ ၸၢႆးၶၢင်မႃး ၸွႆႈသူးဝႆႉပၼ် ပီႈႁဝ်းၶႃႈၼေႃႈ။ ၶႂၢင်မိူဝ်ႈလဵဝ်ၼႆႉ ယင်းပီႈမီးလုၵ်ႈလွင်ႈ ႁႂ်ႈပေႃးႁွတ်ႈထိုင် တီႈမူႇလႄႈၼေႃႈ တီႈမွင်း လုၵ်ႈၶမ်းပီႈႁဝ်းၶႃႈတႄႉ လႆႈမိူဝ်းသၢင်ႈဝတ်ႉသၢင်ႈၵျွင်း တီႈၼႂ်းသႃႇသၼႃႇ ဢဝ်ၼႂ်းမိူဝ်းၼႃႈ 10 ၵႃႈ ၸိုင်ႁႂ်ႈပၢႆးႁူႉပၢႆးထူၼ်ႈ တဵမ်ထူၼ်ႈၸႂ်မေႃ ၸိုင်ႁႂ်ႈပၢႆးႁူႉပၢႆးမူၼ်ႈ တဵမ်ထူၼ်ႈၸႂ်မေႃၶႃႈၼႃႇၼေႃႈ။ သင်ဝႃႈၼႆယဝ်ႉ ပီႈၸဝ်ႈဝႃႈ ႁႂ်ႈဢၼ်ပေႃးလၢတ်ႈတၢင်းမႆႈတၢင်းသဝ်းတၢင်းႁေႃ ၸဝ်ႈဝႃႈ မဵဝ်းထေႃးမဵဝ်းထတ်း မေးလတ်းႁၢၼ် ပေႃးၵတ်းၵတ်းယဵၼ်ယဵၼ် ႁၢၼ်လီပဵၼ်ၵတ်းယဵၼ်သၢင်ႇလၢင် ပီႈၸဝ်ႈဢမ်ႇမႃးၸဵမ်မိူဝ်ႈဢၼ်ပႆၸွမ်းတႃၸွမ်းတၢင်း ၶိုဝ်းပီႈၸဝ်ႈဢမ်ႇတုၵ်ႉဢမ်ႇမႃးၽူႈ ယူႇလႆႈၵေႃႈၼေႃႈ ႁၵ်ႉပေႃးပူၼ်ႉလိူတ်ႇမႆႈ ဢူဝ်ႈ ၶႂ်ႈဝႃႈဢၼ်ၼေႃႈ။ ၼေႃႈ ပီႈၸဝ်ႈပၢၼ်လႆႈပဵၼ်မႄႈလွင်ႈ ႁႂ်ႈၸွမ်းၵုမ်းႁွင်ႈထႃႈပႃး ပီႈၸဝ်ႈတႅမ်ႇမိူဝ်ႈမႃး ႁွမ်ၸဵမ်မိူဝ်ႈယၢမ်း ပီႈႁဝ်းႁွတ်ႈလူတ်ႉႁေႃၵႃး ၵေႃႈယင်ယႃႇပေလူႉပေသုမ်း။ ၼႆယဝ်ႉ ၸင်ႇဝႃႈ ႁဵတ်းပဵၼ်ပွႆးလူင် ၶၢမ်ႇသၢင်ႈၶၢမ်ႇလွင်ႈ ယဝ်ႉသေလႄႈ လႆႈပဵၼ်ပေႃႈပဵၼ်မႄႈ သၢင်ႈမႂ်ႇ လွင်ႈမႂ်ႇ ၸွင်ႇယႂ်ႇပီႈၸဝ်ႈ ၶၢမ်ႇဝၼ်းလႄႈ ၶိုၼ်းမႃး ပွင်လွင်ႈသင်ၵေႃႈ ပီႈၼႃႈၸိုင် ပေႃႈဢွင်ႇပေႃႈၵႅဝ်ႈႁေႃထူး။ ၼေႃႈ ၼေႃႈ ၸၢႆးၶႃႈလၢတ်ႈၸူး ဢေႃႈ ၼေႃႈ ၸၢႆးၶႃႈလၢတ်ႈၸူး မိူဝ်ႈၶမ်ႈပီမႃးၶႃႈ သူၼေႃႈ ၸဵမ်ၶမ်ႈမႃး ပီႈၸဝ်ႈၸဵမ်မိူဝ်ႈလႂ်ၵေႃႈ ၼေႃႈ ၼေႃႈ ၸင်ႇႁႂ်ႈၶမ်ႈပီႁဝ်းၶႃႈ ပေႃးလႆႈပဵၼ်ၸဝ်ႈလူတ်ႉၸဝ်ႈၵႃး ၸဝ်ႈႁိူၼ်းတႅၵ်ႈဢုတ်ႇၸႅၵ်ႇ ဝႃႈၼေႃႈ ၸၢႆးၶႃႈသူ ၽၢတ်ႇၼႂ်းမၢၵ်ႇၵေႃႈ ၶမ်ႈပီႈၸဝ်ႈ ဝၢႆးၸဝ်ႈပၢင် လွင်ႈပွႆးလွင်ႈလၢမ်း ပီႈႁဝ်းယွၵ်ႇၶႄႇၵေႃႈ ၸင်ႇႁႂ်ႈသိူဝ်းၵျေႃႇ တၢင်းလုၵ်ႈတၢင်းလၢၼ် ႁႂ်ႈသိူဝ်းၵျေႃႇ တၢင်းၸူဝ်ႈတၢင်းပၢၼ် လႃႈပီႈၼႃႈၼေႃႈ။ သင်ဝႃႈၼႆယဝ်ႉ တူၺ်းၵွၼ်ႇလူးၼႃႈ ပီႈၸဝ်ႈမီးလုၵ်ႈၵေႃႈ ႁတ်းႁတ်းႁၢၼ်ႁၢၼ် ႁၵ်ႉၵၼ်ၼႂ်းထမ်း ၼိုင်ႈၵမ်းႁႂ်ႈဢၼ်ၸဵဝ်းမေႃၼႃႈ ပဵၼ်သေၸွၼ်ႇ သႃႇသေၼၼ်ႉ ပွၼ်ႉၶေႃႁဵဝ်ႈလမ် လၢႆၵမ်းၵေႃႈ ၸင်ႇႁႂ်ႈပဵၼ်ပီႈႁဝ်း ၶုပ်ႉႁဝ်းဝႆႈပူႇၸေႃႇ ယွၼ်းႁႂ်ႈပေႃးလႆႈပဵၼ်တပီးတပၢၼ်း ၵုင်ႇသႃႇတေႃႇတွၼ်းမျၢတ်ႈပႃးလႄႈၼေႃႈ။ ဢေႃႈ ၼေႃႈ ၶႃႈမႃး ပီႈၸဝ်ႈမီးလုၵ်ႈၼႆၵေႃႈ ၸင်ႇလွတ်ႈတိုဝ်ႉလွတ်ႈပေႃးလွတ်ႈႁႅမ် ယဝ်ႉလႅမ်လႅၼ်ၼၵ်း ႁႂ်ႈပေႃးလႆႈပဵၼ်တီႈႁဝ်းၶႃႈပၼ်ဝႆႉၸႂ်ဝႆႉၶေႃး ပီႈၸဝ်ႈပေႃးမိူဝ်ႈလႂ်ၵေႃႈ ၸင်ႇႁႂ်ႈပေႃးလႆႈပဵၼ်ၼင်ႇၸႂ်ပီႈယွၼ်းသူး။ ၼေႃႈ ပီႈၼႃႈ မိူဝ်ႈၵႃႈၵူႈလွင်ႈသင်ၵေႃႈ ပီႈမႃးဢိူဝ်ႈ သၢႆသိူဝ်ၶိူဝ်းလႄႈ ၶၢမ်ႈမႃးၶပ်ႉမႃးတမ်းၵၢမ်ႇလွင်ႈ ဝၼ်းၼိုင်ႈ ၸင်ႇႁႂ်ႈၶမ်းပီႈ ပေႃးလႆႈပဵၼ် ပေႃႈၵျွင်းမႄႈၵျွင်း ပေႃႈမုၼ်မႄႈယေႃးၶဝ် ႁွင်ႉပျေႃႇမင်ႇၵလႃႇ ပၼ်ပီႈႁဝ်းမႆႈယၢင်ႇယၢဝ်း ပေႁႂ်ႈမၼ်းလွတ်ႈမိူဝ်းလႆႈ သႂ်ႇၶေႃႈၵႂၢမ်းၼွင်ႉသူမင်ႇၵလႃႇ ပၼ်ပီႈႁဝ်းမႆႈယၢင်ႇယၢဝ်း ပေႁႂ်ႈလွႆးလွတ်ႈမိူဝ်းလႆႈ ၶႃႈၼႃႇမေႃႈ။ သင်ဝႃႈၼႆယဝ်ႉ ပီႈၼႃႈၼွင်ႉၵေႃႈ သူးဝႆႉပၼ်ပီႈၵူႈၶမ်ႈဝၼ်းၼႆၼႃႇ ႁႂ်ႈပီႈပေႃးလႆႈသိူဝ်းၸႂ်ၼႃႇ ပီႈဝၼ်းၶိုၼ်းႁႃငိုၼ်းၵေႃႈ ႁႂ်ႈဢၼ်ပေႃးမၢၼ်ႇၶႃႈပီႈ ဢမ်ႇလႆႈႁဵတ်းၵၢၼ် ႁႂ်ႈပီႈၸဝ်ႈပေႃးပဵၼ်ၵူၼ်းမီးပွႆးၸႃး ႁႂ်ႈမိူၼ်ၵႂၢမ်းဢွၼ်ႇၼွင်ႉၶုၼ်လီမၼ်းသႃႇ ၸွႆႈသူးၽၢၵ်ႇပၼ်ပီႈၼၢင်းမႆႈၼေႃႈ။ ၼႆယဝ်ႉ ပီႈဢိူၺ်း ၶူးမႂ်း ၽူႈမွၵ်ႇ ၽူႈမၢၵ်ႇ တၢၵ်ႇတိူၼ်း ၸိုင်ၵေႃႈ ယႃႇႁႂ်ႈဢလၢင်းႁၢႆ သၢႆလွင်ႈငိုၼ်းလႄႈၶမ်း ပီႈပေႃးၵၢမ်ႇလွင်ႈ ႁႂ်ႈပေႃးသတ်းထွင်သတ်းထွင် ပီႈၵူၼ်းပျေႃႇသေၵမ်း ၼႃႈပီႈၼႃႈသေၵမ်း။ ၼႆယဝ်ႉ ပီမႂ်ႇပီၼေႃႈ သူးဝႆႉပၼ်ပီၼႆႉ ႁႂ်ႈပေႃးလႆႈလိူဝ်ၵိၼ်လိူဝ်လူႇ ဢမ်ႇၽူႈဢမ်ႇမႃးယၢပ်ႇ ထၢမ်ႁၢပ်ႇလွင်ႈၵၢၼ်ၼႃႈႁိူၼ်းၵေႃႈ ဢမ်ႇလႆႈလႆႈဢမ်ႇမႃးမႆႈ ပီၼႆႉ ၸိုင်ႁႂ်ႈပေႃးမၢၼ်ႇၵၢမ်ႇၼွင်ႉသေၵမ်း။ ၼေႃႈ ၼေႃႈ ၸူမ်းၶွပ်ႈၸႂ်ယဝ်ႉၶႃႈ။ ပီႈၼွင်ႉ မႃးၸွႆႈငိုၼ်းၸွႆႈၶမ်းမႃး ၸူဝ်ႈၵႅပ်ႉၸူဝ်ႈၵမ်းၼေႃႈ ၸၢႆးၶႃႈ သူးဝႆႈပၼ်ပီႈၼၢင်းၼႆႉ မီးလွင်ႈတၢင်းႁၼ်ၸႂ်လႄႈၼေႃႈ ႁၼ်ၶေႃး လိုဝ်ပေႃးၸူဝ်ႈၶၢၼ်း ဢလူဝ်းၸဵမ်ပီႈၸဵမ်ၼွင်ႉႁဝ်းၶႃႈ မီးၸေႇတၼႃႇလိၵ်ႈ ၸႃႇၸွႆႈ မႃးယိုၼ်ႈပၼ်လုၵ်ႈၸၢႆးၼႆႉၵေႃႈ ၵမ်းၸွင်ႇၵွႆႈမႄႈဢွင်ႇ တွႆႇၼိုင်ႈတွႆႇသွင် ပေႃးၵမ်းၸွင်ႇၵွႆႈမႄႈဢွင်ႇ တွႆႇၼိုင်ႈတွႆႇသွင် ၵၼ်ၼေႃႈ။ ႁႃႈလွႆၵႂၢမ်းဝႃႈ တွၼ်ႈၽၢၵ်ႇမၢၵ်ႇတေႃႇ ၵႂၢမ်းပျေႃႇဝႆႉပၼ် ၸဝ်ႈတႃႇၼ ၶိုၵ်ႉၶွင်ၸဵမ် ပေႃႈလွင်းမႄႈလွင်း မိူဝ်ႈၽွင်းၼႆႉ တၢၼ်ႇသဵင်မႆႈလဵင်ႉ ပေႃးၸိုင်ႁပ်ႉၼႅၼ်ႈ။ သင်ဝႃႈ ပေႃးဝႃႈ လွင်ႈမူၼ်ႈလွင်ႈပျေႃႇ လွင်ႈၵျေႃႇ ႁွင်ႉသူပ်းႁွင်ႉၵႂၢမ်း မႆႈၸၢႆးၼွင်ႉႁဝ်းၵေႃႈ ႁႃၸႃႉၽိုတ်ႉပိူင်ပႆႇၶႅၼ်ႇလႄႈ ၼေႃႈ ၼေႃႈ ၸိုဝ်ႈပီႈၸိုဝ်ႈၼွင်ႉ ၸဝ်ႈၶႂၢင်ၽႃႇသႄႇၵႂၢမ်း။ ၼႆႉယဝ်ႉ ၶွပ်ႈၸႂ်ႁူမ်ႈၸဵမ်မၼ်း ပီႈၼွင်ႉႁဝ်းၶဝ် သူငိုၼ်းသူသႅင် ႁူမ်ႈၸဵမ်သူၶမ်း ၽၢၵ်ႇဝၢင်းတၼ်းၶႃႈၼေႃႈ။ ပေႃးၵမ်းၸၢႆးၶဝ် ၸွင်ႇၵွႆႈမႄႈႁွင်ႉပႃး ႁူမ်ႈၸဵမ်ပီႈၼွင်ႉဢမျႃး ပႂ်ႉတူၺ်းလွမ်ယွင်ႈမူၼ်ႈ ႁႃႈလူၵ်ႈၶမ်ႈဢွၼ်ႇလႄႈ ၶိုၼ်းလႆႈယွၼ်းယႃႉတႃႇၶႆႈၼွၼ်း ပီႈၼွင်ႉႁဝ်းၶဝ် ယႃႇဢွၼ် ယွၼ်းလႆႈႁဵတ်းၽူႈပျေႃႇမူၼ်ႈၼႂ်းၵႄႈၵူၼ်းမူႇ ယွၼ်းလႆႈႁဵတ်းတီႈပျေႃႇမူၼ်ႈၼႂ်းၵႄႈၵူၼ်းမူႇ။ သင်ဝႃႈၼႆယဝ်ႉ ၶမ်ႈဝၼ်းလႄႈၶိုၼ်းၼႆႉ ၶဝ်ပဵၼ်ၶမ်ႈဝၼ်းၶမ်ႈပျေႃႇ ၶမ်ႈသႃလႅင်ၵႃႈၵူၼ်းၵူႈ သင်ၸိူဝ်ႉမီးတီႈထႃႇၼၽႃႇယူႇ တႄႉၼေႃႈ ၼေႃႈ ၸၢႆးၶိူဝ်းဢမ်ႇၽူႈ ၼေႃႈ ၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း တီႈဝႃႈႁိုဝ် လႆႈမိူဝ်းၶိုၼ်း။ ၼႆႉယဝ်ႉ တူၺ်းၵွၼ်ႇ ၼိဝ်ႉၼပ်ႉတၢင်းၸူးတၢင်းပၢၼ် သဵင်ဝၢၼ်လႄႈ မႄႈၽေႃး သမ်ႉမႃးမီးၵျေႃႇယွၵ်ႇ ၼႆၵေႃႈ တူၵ်းလိုၼ်းယဝ်ႉၼေႃႈ။ ၸိူဝ်းပိူၼ်ႈယင်းပႂ်ႉတူၺ်း ၸဝ်ႈၶမ်းၸဝ်ႈငိုၼ်း ၸိူင်ႉႁဝ်းတဵၼ်းၼွၵ်ႈမွင်း ၼႂ်းပၢၼ်ပၢၼ်လင်ပၢၼ်လိုၼ်း ႁူႉတိုၼ်းႁိုဝ်ဢမ်ႇလႆႈ ႁတ်းယူႇၵေႃႈ ပီႈၼွင်ႉမိူင်းၼႆႉ ၸဝ်ႈမၼ်းသမ်ႉပၼ်လွင်ႈတၢင်းၶီႈလိူတ်ႇမႆႈ တႃႇသူၺ်ႇၼွင်ႉ ပေႃးၶႂ်ႈမိူဝ်းႁွင်ႉမိူဝ်းႁႆႈ ႁဵတ်းလႅၼ်ၵူၼ်းယွင်ႈ။ သင်ဝႃႈၼႆယဝ်ႉ ပီႈၼွင်ႉတင်းသဵင်ႈၸဝ်ႈ တႃႇလီဝႃႈ ၸၢတ်ႈပၢၼ်ၵူၼ်းလီ မၢဝ်ႇၵႄႇမိူၼ်ၼင်ႇၼွင်ႉၸၢႆးၼႆႉ ႁႃၸူႉလီလပ်းႁွင်ႉ ၸုမ်းၵွင်ႈၼႃႈႁိူၼ်းၼႃႈယေး ၸိုင်ပႆႇဢွင်ႇ ၵေႃႉၶႅပ်ႇၶၢင်ႈၽၢႆႇႁွင်ႇ ၸၢႆးတီႈႁၢမ်းလုတ်ႈတဵမ်မိူဝ်ႈပဵၼ်ၵူၼ်း။ မႃးယဝ်ႉ ၸူႉလီယေးပႅင်း ပၼ်လႄႈ ႁႅင်းႁူဝ်ၸႂ်ၼႆႉ ႁဝ်းတေႁၢမ်းလိူတ်ႈတဵမ်မိူဝ်ႈ ယင်းလဵၵ်ႉသေဝၢၼ်ႇၵႃႈမူၼ်း ၼွၼ်းၼွၼ်းလႅဝ်းၸၢတ်ႈၵူၼ်း ၸဵင်ႇႁဝ်းၼႆႉ ႁၢမ်းၸူႉႁၢမ်းပၼ် ၽဝ်ႇၽွၵ်ႈယဝ်ႉၼေႃႈ။ ႁၵ်ႉယူႇၵေႃႈၼေႃႈ သမ်ႉဢဝ်ပိူၼ်ႈမိူဝ်း ပိူင်ၵၢင်ယၢၼ်ၶၢတ်ႇတွၵ်ႇ လုၵ်ႈဢမ်ႇလႆႈမီးၵေႃႉယူႇငွၵ်ႈ တူၺ်းပႂ်ႉလွမ်ၸႂ်ႁႅင်းတေႃႇ ၽူႈယူႇလႃႈသူၺ်ႇၼွင်ႉၸၢႆး ၼမ်ယမ်မီးၶမ်း သမ်ႉပႆႇလႆႈမီးၵေႃႉပွင်ၽေႃႈ။ ဢေႃႈၶႃႈၼေႃႈ ယိၼ်းၸူမ်းၶွပ်ႈၸႂ်မႂ်ႇသုင်ထိုင် ပီႈၼွင်ႉႁဝ်းၶႃႈလႄႈ ၽူႈပၼ်ႁႅင်းပၼ်ႁႅင်း ၵူႈၸဝ်ႈၵူႈတူၼ် ၵူႈပႃး ၵူႈၵေႃႉၵူႈၵူၼ်းလႄႈ ၶွပ်ႈၸႂ်မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ ၸိူဝ်းပၼ်ႁႅင်းပၼ်ႁႅင်းလႄႈ ပႂ်ႉထွမ်ႇပၼ်ယိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။